ၼွင်ႉတႆး ၽူႈထွမ်ႇငိၼ်းႁဝ်းၶႃႈ မႄႈတင်းလၢႆၶႃႈ မႂ်ႇသုင်ၶႃႈ။ ႁဝ်းၶႃႈ ယၢမ်ႈငိၼ်းယူႇၶႃႈၼေႃႈ။ ႁဝ်းၶႃႈ ႁူႉၵူႈၵေႃႉ တၢင်းဢၼ်ႁၵ်ႉၵၼ် ၸင်းၵၼ်၊ ဢမ်ႇႁၵ်ႉၵေႃႈၸင်း ဢမ်ႇၸင်းၵေႃႈႁၵ်ႉ မီးသွင်ၸိူဝ်ႉသွင်မဵဝ်း။ ၵေႃႉလႂ် ၶႂ်ႈၶၢမ်ႇတၢင်းဢၼ်ပိူၼ်ႈႁၵ်ႉ၊ ၵေႃႉလႂ် ၶႂ်ႈၶၢမ်ႇတၢင်းဢၼ်ပိူၼ်ႈၸင်း၊ ၵေႃႉလႂ် ၶႂ်ႈႁၵ်ႉပိူၼ်ႈ၊ ၵေႃႉလႂ် ၶႂ်ႈၸင်းပိူၼ်ႈ။ ဝၼ်းမိူဝ်ႈၼႆႉ ႁဝ်းၶႃႈဢွၼ်ၵၼ် ၶႆႈၸႂ်ဝူၼ်ႉၸႂ်တူၺ်း လွင်ႈၸင်း ဢၼ်ဝႃႈၼၼ်ႉ တီႈၼိုင်ႈၶႃႈ။ ၸ င ၽႅတ်ႈ ၸမ်ႈၼႃႈ ၸင်း။ ၸင်း ဢၼ်ဝႃႈၼၼ်ႉ ဝႃႈပွင်ႇသင်ၶႃႈ။ ၸင်း ဢၼ်ဝႃႈၼၼ်ႉ ၶႂ်ႈဝႃႈ တၢင်းဢၼ်ဢမ်ႇထုၵ်ႇၸႂ် ဢမ်ႇမႅၼ်ႈၸႂ် ၶၢၼ်ႉႁၼ် ၶၢၼ်ႉငိၼ်း ဢမ်ႇၶႂ်ႈႁၼ် ဢမ်ႇၶႂ်ႈငိၼ်း ဢမ်ႇၶႂ်ႈထူပ်း ပဵၼ်တၢင်းဢၼ်ၶတ်းၵၼ်တင်းတၢင်းႁၵ်ႉ။ ၼႆႉပဵၼ်ၸင်းၶႃႈယဝ်ႉ။ ၸင်းပိူၼ်ႈ ဢမ်ႇၶႂ်ႈႁၼ်ပိူၼ်ႈ ဢမ်ႇၶႂ်ႈတူၺ်းၼႃႈပိူၼ်ႈ ဢမ်ႇၶႂ်ႈထူပ်းပိူၼ်ႈ ဢမ်ႇၶႂ်ႈၺႃးပိူၼ်ႈ ဢမ်ႇၶႂ်ႈသိုၵ်းသမ်ႇပိူၼ်ႈ ဢမ်ႇၶႂ်ႈၵႂႃႇၶႂ်ႈမႃး ဢမ်ႇၶႂ်ႈႁဵတ်းၵေႃႉ ၸင်းပိူၼ်ႈ လီၵူဝ်ၼႃႇတႄႉ။ တၢင်းၸင်းၼႆႉ ဢမ်ႇလီၶႃႈၼေႃႈ။ ႁဵတ်းသင်သမ်ႉၸင်းၵၼ်ၶႃႈလႃႇ။ ၵေႃႉၼိုင်ႈလႄႈၵေႃႉၼိုင်ႈ ၸင်းၵၼ်။ မၢင်ၽဝ်ႇမၢင်ပွၵ်ႈ ႁဝ်းၶႃႈယၢမ်ႈႁၼ် ၸင်းၵၼ် ဢမ်ႇတူၺ်းၼႃႈၵၼ် ဢမ်ႇလၢတ်ႈတေႃႇၵၼ် ဢမ်ႇၶဝ်ႈဢမ်ႇဢွၵ်ႇၵၼ်ၵူၺ်းဢမ်ႇၵႃးၶႃႈ ၸင်းၵၼ်တေႃႇထိုင်ဝႃႈ ထၢၼ်ႈပေႃး ပေႃႉၵၼ် ထုပ်ႉၵၼ် ႁႅမ်ၵၼ် မၢင်ႇၵၼ် ဢဝ်ၵၼ်တၢႆၼႆၵေႃႈမီးၶႃႈၼေႃႈ။ တၢင်းၸင်းၼႆႉ လီၵူဝ်ၼႃႇတႄႉ။ ႁဵတ်းသင်သမ်ႉၸင်းၵၼ်ၸိူင်ႉၼႆၶႃႈလႃႇ။ ၵွပ်ႈပိူဝ်ႈဝႃႈ ဢမ်ႇထုၵ်ႇဢမ်ႇမေႃၵၼ် ၽိတ်းၵၼ် ဢမ်ႇၼႃႈလူၵၼ် သီၵႄႉႁႄႉတႃတေႃႇၵၼ် ပိူၼ်ႈၸင်းႁဝ်း ႁဝ်းၸင်းပိူၼ်ႈ တွပ်ႇသူၺ်ႇၵၼ် ဢမ်ႇမီးတၢင်းဢၼ်ယိူၼ်ႉၶၢမ်ႇၵၼ် ဢမ်ႇမီးတၢင်းဢၼ်ပွႆႇလွတ်ႈဢပျတ်ႈၵၼ်လႄႈ ၵေႃႉၼိုင်ႈလႄႈၵေႃႉၼိုင်ႈ ၸင်ႇလႆႈၸင်းၵၼ်ယူႇၶႃႈယဝ်ႉ။ ပီႈဢၢႆႈၼွင်ႉၸၢႆးၸင်းၵၼ် ၽူဝ်မေးၸင်းၵၼ် ၵူၼ်းဝၢၼ်ႈၵူၼ်းမိူင်း ဢမ်ႇထုၵ်ႇဢမ်ႇမေႃၵၼ် ၸင်းၵၼ် ဝၢၼ်ႈမိူင်း မိူင်းၼိုင်ႈလႄႈမိူင်းၼိုင်ႈ ၸင်းၵၼ် ၽိတ်းၵၼ် တိုၵ်းၵၼ် တေႃႇၵၼ် ဢဝ်ၵၼ်တၢႆၼႆ ယၢမ်ႈႁၼ်ယၢမ်ႈငိၼ်းယူႇၶႃႈၼေႃႈ။ ၵွပ်ႈပိူဝ်ႈၼႆ ၸင်းၼႆႉ ဢမ်ႇလီသေဢိတ်းၶႃႈ။ ဢမ်ႇလီမီးၵူၼ်းၸင်းရၼ်ႇသူႇၽေးၶဵၼ်။ ပေႃးၸင်းပိူၼ်ႈ ပိူၼ်ႈပဵၼ်ရၼ်ႇသူႇၽေးၶဵၼ်ႁဝ်းၶႃႈၶႃႈယဝ်ႉ။ ပိူၼ်ႈၸင်းႁဝ်းၼႆၵေႃႈ ႁဝ်းၼႆႉပဵၼ်ရၼ်ႇသူႇၽေးၶဵၼ်ပိူၼ်ႈၶႃႈယဝ်ႉ ဢမ်ႇၸႂ်ႈၶႃႈႁိုဝ်။ ပေႃးမီးတၢင်းၸင်းၼႆ ဢမ်ႇမီးတၢင်းသိူဝ်း ဢမ်ႇမီးဢူၺ်းၵေႃႉ ဢမ်ႇလႆႈတၢင်းၸွႆႈတၢင်းထႅမ်တီႈပိူၼ်ႈၶႃႈယဝ်ႉ။ ၵွပ်ႈပိူဝ်ႈၸင်းၵၼ်လႄႈ ဢမ်ႇတူၺ်းၵၼ် ဢမ်ႇဢီးလူၵၼ် ဢမ်ႇၸွႆႈဢမ်ႇထႅမ်ၵၼ် ဢမ်ႇၶဝ်ႈဢမ်ႇဢွၵ်ႇၵၼ်။ တၢင်းၸင်းၼႆႉ ဢမ်ႇလီၵူၺ်းဢမ်ႇၵႃးၶႃႈ ပဵၼ်ဢပျတ်ႈမဵဝ်းၼိုင်ႈၶႃႈဢေႃႈ ဝႃႈၼႆ ၸမ်တြႃး ၽြႃးၸဝ်ႈယေႇသု သင်ႇသွၼ်သုင်းမႃးဝႆႉၸိူင်ႉၼႆယူႇၶႃႈယဝ်ႉ။ ပေႃးၶႃႈၽတ်းတူၺ်းၵၼ်ၼႂ်း ၵျၢမ်းလိၵ်ႈဢေႃးဝႃႇတ ယူဝ်းႁၢၼ်ႇ ၽိုၼ်ပထမ မၢႆ 2 ၶေႃႈ 9 တင်း ၶေႃႈ 11 ၼၼ်ႉၸိုင် ႁဝ်းၶႃႈတေလႆႈႁၼ် မီးဝႆႉဝႃႈ ၵေႃႉဢၼ်ဝႃႈ ၵဝ်မီးၼႂ်းဢၼ်လႅင်းဢေႃႈ ဝႃႈၼင်ႇၼႆလႄႈ သမ်ႉၸင်းပီႈၼွင်ႉတူဝ်ၸဝ်ႈၵဝ်ႇယူႇၼၼ်ႉ ၵေႃႉၼၼ်ႉ ပဵၼ်ၵေႃႉဢၼ်ယင်းမီးယူႇၼႂ်းဢၼ်လပ်းသိင်ႇ တေႃႇထိုင်ႁွတ်ႈမိူဝ်ႈလဵဝ်ၼႆႉဢေႃႈ။ ၵေႃႉဢၼ်ႁၵ်ႉပီႈႁၵ်ႉၼွင်ႉတူဝ်ၸဝ်ႈၵဝ်ႇၼၼ်ႉ မီးယူႇၼႂ်းဢၼ်လႅင်းဢေႃႈ။ လွင်ႈဢၼ်တၵ်းတိူဝ်ႉမႅၼ်ႈလႄႈလူမ်ႉၼၼ်ႉ ဢမ်ႇမီးၵႃႈတီႈၵေႃႉၼၼ်ႉ။ ၵေႃႉဢၼ်ၸင်းပီႈၸင်းၼွင်ႉတူဝ်ၸဝ်ႈၵဝ်ႇၼၼ်ႉ မီးယူႇၼႂ်းဢၼ်လပ်းသိင်ႇလႄႈ ၵႂႃႇမႃးယူႇၼႂ်းဢၼ်လပ်းသိင်ႇဢေႃႈ။ မၼ်းၼၼ်ႉ ဢမ်ႇႁူႉလွင်ႈဢၼ်တူဝ်ၸဝ်ႈၵဝ်ႇ ၵႂႃႇယူႇၵႃႈတီႈလႂ်ၼၼ်ႉ ၵွပ်ႈပိူဝ်ႈဢၼ်လပ်းသိင်ႇ ႁဵတ်းႁႂ်ႈမၢၵ်ႇတႃမၼ်း ဢမ်ႇႁၼ်လႆႈၼၼ်ႉဢေႃႈ ဝႃႈၼႆယူႇၶႃႈယဝ်ႉ။ ၵေႃႉဢၼ်ၸင်းပီႈၸင်းၼွင်ႉတူဝ်ၸဝ်ႈၵဝ်ႇၼၼ်ႉ ပဵၼ်ၵေႃႉဢၼ်ယူႇၼႂ်းလပ်းသိင်ႇ ဝႃႈၼႆၶႃႈ။ ႁဝ်းၶႃႈဢမ်ႇၶႂ်ႈပဵၼ်ၵူၼ်းလပ်းသိင်ႇ၊ ႁဝ်းၶႃႈၶႂ်ႈပဵၼ်ၵူၼ်းဢၼ်လႅင်း။ ပေႃးယူႇၼႂ်းလပ်းသိင်ႇ တဵမ်ဝႆႉတင်းတုၵ်ႉၶသင်လႄႈၶႃႈ။ ပေႃးယူႇၼႂ်းဢၼ်လႅင်း တဵမ်ဝႆႉတင်းတၢင်းဢၼ်ၵတ်းယဵၼ်ၶျၢမ်းသႃႇ မူၼ်ႈပျေႃႇၼႃႇတႄႉတႄႉၶႃႈ။ ၵွပ်ႈပိူဝ်ႈၼႆ ၸွင်ႇသူၸဝ်ႈႁဝ်းၶႃႈ ပဵၼ်ၵေႃႉဢၼ်ယူႇၼႂ်းဢၼ်လႅင်းၶႃႈႁိုဝ်၊ ဢမ်ႇၼၼ်ၵေႃႈ ယူႇၼႂ်းဢၼ်လပ်းသိင်ႇၶႃႈႁိုဝ်။ ၵေႃႉဢၼ်ႁၵ်ႉပီႈႁၵ်ႉၼွင်ႉတူဝ်ၸဝ်ႈၵဝ်ႇၼၼ်ႉ ပဵၼ်ၵေႃႉဢၼ်ယူႇၼႂ်းဢၼ်လႅင်းလႄႈ ဢမ်ႇၸၢင်ႈတိူဝ်ႉမႅၼ်ႈလႄႈလူမ်ႉ ဝႃႈၼႆၶႃႈ။ ၵူၺ်းၵႃႈ ၵေႃႉဢၼ်ၸင်းပီႈၸင်းၼွင်ႉတူဝ်ၸဝ်ႈၵဝ်ႇၼၼ်ႉ ပဵၼ်ၵေႃႉဢၼ်ယူႇၼႂ်းဢၼ်လပ်းသိင်ႇလႄႈ တုၵ်ႉၶၶၢၼ်ၸႂ်ဢေႃႈ ဝႃႈၼႆယူႇၶႃႈယဝ်ႉ။ ၵႃႈၼႂ်းၵျၢမ်းလိၵ်ႈဢေႃးဝႃႇတ ၵလႃႇတိ မၢႆ 5 ၶေႃႈ 19 တေႃႇ 21 ၼၼ်ႉၵေႃႈ မီးဝႆႉဝႃႈ တၢင်းႁဵတ်းတၢင်းသၢင်ႈ ၸႃႇတိပၵတိၸိူဝ်းၼၼ်ႉၸမ်ႉ ထၢင်ႇသႃးယူႇဢေႃႈ။ တၢင်းႁဵတ်းတၢင်းသၢင်ႈၸိူဝ်းၼၼ်ႉၸမ်ႉ ပဵၼ်တၢင်းဢၼ်ႁဵတ်းမႄႇထုင်ႇဢၼ်ဢမ်ႇတြႃး၊ တၢင်းဢၼ်ႁဵတ်းဢၼ်ၵူဝ်ၵိူၵ်ႇ၊ တၢင်းဢၼ်ၵိလေႇသႃႇပူၼ်ႉလိူဝ်၊ တၢင်းဢၼ်ၵူဝ်ၵူၺ်ႇယုၵ်ႉထု၊ တၢင်းဢၼ်မီးၽိူဝ်ႉလႄႈႁဵတ်းတီႈပိူၼ်ႈ၊ တၢင်းဢၼ်ၸင်းပိူၼ်ႈ၊ တၢင်းဢၼ်ၽိတ်းၵၼ်၊ တၢင်းဢၼ်ၶႄႉၶဵင်ႇၵၼ်၊ တၢင်းဢၼ်ၸႂ်မႆႈၶႆႈၸႃႉဢွၵ်ႇ၊ တၢင်းဢၼ်တွပ်ႇၵၼ်ထဵင်ၵၼ်၊ တၢင်းဢၼ်ၵေႃႉၼိုင်ႈလႄႈၵေႃႉၼိုင်ႈ ၽၢတ်ႇၽႄၵၼ်၊ တၢင်းဢၼ်ၽႄၵိုင်ႇၶႂၢႆးၵိုင်ႇၵၼ်၊ တၢင်းဢၼ်သီႇၵႄႉႁႄႉတႃႇ၊ တၢင်းဢၼ်ဢဝ်ဢသၢၵ်ႈၵူၼ်းတၢႆ၊ တၢင်းဢၼ်ၵိၼ်လဝ်ႈမဝ်းၵမ်၊ တၢင်းဢၼ်ႁဵတ်းပွႆးႁဵတ်းလၢမ်း ဢမ်ႇလီၸိူဝ်းၼၼ်ႉဢေႃႈ ဝႃႈၼႆၶႃႈ။ ၸႂ်သၽေႃးဢၼ်ၸင်းပိူၼ်ႈၼႆႉ ပဵၼ်ၸႂ်သၽေႃးၵူၼ်းဢၼ်မီးၸႃႇတိပၵတိ ဝူတ်ႈဢပျတ်ႈၼၼ်ႉၵူၺ်းၶႃႈယဝ်ႉ။ ပေႃးႁဝ်းၶႃႈမီးၸႂ်ၸင်းပိူၼ်ႈၼႆ ႁဝ်းၶႃႈၼႆႉပဵၼ်ၵူၼ်းဢၼ်မီးဝူတ်ႈဢပျတ်ႈၶႃႈဢေႃႈ။ ယႃႇပေၸင်းပိူၼ်ႈၶႃႈၼႃႈ။ ၵႃႈၼႂ်းၵျၢမ်းလိၵ်ႈဢေႃးဝႃႇတ ယူဝ်းႁၢၼ်ႇ ၽိုၼ်ပထမ မၢႆ 3 ၶေႃႈ 15 ၼၼ်ႉၵေႃႈ မီးဝႆႉဝႃႈ ၵေႃႉဢၼ်ၸင်းပီႈၼွင်ႉတူဝ်ၸဝ်ႈၵဝ်ႇၼၼ်ႉ ပဵၼ်ၵေႃႉဢၼ်ဢဝ်ဢသၢၵ်ႈၵူၼ်းတၢႆဢေႃႈ ဝႃႈၼႆၶႃႈ။ ဢူဝ်း လီၵူဝ်ၼႃႇတႄႉၶႃႈၼေႃႈ။ ဢဝ်ဢသၢၵ်ႈၵူၼ်းတၢႆ ၵေႃႉဢၼ်ၸင်းပီႈၸင်းၼွင်ႉတူဝ်ၸဝ်ႈၵဝ်ႇၼၼ်ႉ ပဵၼ်ၵေႃႉဢၼ်ဢဝ်ဢသၢၵ်ႈၵူၼ်းတၢႆ ဝႃႈၼႆၶႃႈ။ ႁဝ်းၶႃႈယင်းပႆႇဢဝ်ပိူၼ်ႈတၢႆ။ ၵူၺ်းၵႃႈ ပေႃးဝႃႈၸင်းပီႈၸင်းၼွင်ႉတူဝ်ၸဝ်ႈၵဝ်ႇၼႆ မိူၼ်ၵၼ်တင်းဢဝ်ဢသၢၵ်ႈၵူၼ်းတၢႆယဝ်ႉ ဝႃႈၼႆၶႃႈဝႃႈ။ ၸွင်ႇသူၸဝ်ႈႁဝ်းၶႃႈ ၸင်းပီႈၸင်းၼွင်ႉတူဝ်ၸဝ်ႈၵဝ်ႇၶႃႈႁိုဝ်။ ႁဝ်းၶႃႈမီးပီႈဢၢႆႈၼွင်ႉၸၢႆး ၼွင်ႉယိင်းပီႈၼၢင်းလၢႆၵေႃႉၶႃႈလႃႇ။ ပေႃးဝႃႈႁဝ်းၶႃႈယင်းမီးၸႂ်ဢၼ်ၸင်းပီႈၸင်းၼွင်ႉတူဝ်ၸဝ်ႈၵဝ်ႇယူႇၸိုင် မိူၼ်ၼင်ႇဢဝ်ပီႈဢဝ်ၼွင်ႉတူဝ်ၸဝ်ႈၵဝ်ႇတၢႆၶႃႈယဝ်ႉ၊ ပဵၼ်ဝူတ်ႈဢပျတ်ႈလူင်ၶႃႈယဝ်ႉဢေႃႈ။ ၵွပ်ႈၼႆလႄႈ ပေႃးဝႃႈႁဝ်းၶႃႈမီးၸႂ်ဢၼ်သီႇၵႄႉႁႄႉတႃႇ ဢမ်ႇၼႃႇလူဝ်ႇ ၸႂ်ဢၼ်ၸင်းပီႈၸင်းၼွင်ႉဝႃႈၼႆၸိုင် မိူဝ်ႈၼႆႉ ႁဝ်းၶႃႈထုၵ်ႇလီဢဝ်ပႅတ်ႈၵမ်းလဵဝ်လႄႈ ထုၵ်ႇလီမီးတၢင်းဢၼ်ထုၵ်ႇၵၼ်မေႃၵၼ် ႁၵ်ႉႁွမ်ၸူမ်းပႅင်းၵၼ်ယူႇၶႃႈယဝ်ႉ။ ဢွၼ်ၵၼ်ႁၵ်ႉပီႈႁၵ်ႉၼွင်ႉတူဝ်ၸဝ်ႈၵဝ်ႇသေၵမ်း။ ႁဝ်းၶႃႈပီႈၼွင်ႉၵၼ် ပဵၼ်ၼိူဝ်ႉလိူတ်ႈ လုၵ်ႉတီႈပေႃႈမႄႈမႃးလႄႈ ႁဝ်းၶႃႈပဵၼ်ဢၼ်လဵဝ်ၵၼ် လူဝ်ႇႁၵ်ႉႁွမ်ၸူမ်းပႅင်းၵၼ်တႄႉတႄႉၶႃႈ။ ၵႃႈၼႂ်းၵျၢမ်းသုတ်ႈတၢမ်ႇ မၢႆ 15 ၶေႃႈ 17 ၼၼ်ႉၵေႃႈ မီးဝႆႉဝႃႈ ၽၵ်းၶဵဝ် ဢၼ်ပႃးတၢင်းႁၵ်ႉမႅတ်ႉတႃႇ တႃႇၼိုင်ႈၼၼ်ႉ ယိင်ႈၶႅၼ်းလီၼႃႇသေ ဝူဝ်းဢၼ်ပီးလီမၼ်းလီတူဝ်ၼိုင်ႈ ဢၼ်ပႃးတင်း တၢင်းဢၼ်ဝႆႉတၢင်းၽိတ်းတီႈၵၼ်ၼၼ်ႉဢေႃႈ။ ပဵၼ်ဝႃႈၼႆၶႃႈယဝ်ႉ။ မႅတ်ႉတႃႇလီၼႃႇသေတၢင်းၽိတ်း မႅတ်ႉတႃႇၼႆႉ ယႂ်ႇမျၢတ်ႈၼႃႇသေပိူၼ်ႈယဝ်ႉ။ ပိၵ်ႉသမ်ႉဝႃႈ လႆႈၵိၼ်ၽၵ်းယိူဝ်ႇလၢင်းၶဵဝ်ဢွၼ်ႇၵူၺ်း ဝႃႈၼႆသေတႃႉၵေႃႈ ၵွပ်ႈပိူဝ်ႈမီးၸႂ်ၸေႇတၼႃႇမႅတ်ႉတႃႇလႄႈ လဵင်ႉလူၵၼ်ၼၼ်ႉ ပဵၼ်ဢၼ်ဝၢၼ်ၸဵမ်းၼႃႇတႄႉတႄႉ လီၵိၼ်ၼႃႇတႄႉတႄႉ။ ၵူၺ်းၵႃႈ ပိၵ်ႉသမ်ႉဝႃႈ လႆႈၵိၼ်ၼိူဝ်ႉၵိၼ်ပႃ ဝူဝ်းလီ ပီးလီ မၼ်းလီၼႃႇသေတႃႉၵေႃႈ ပေႃးဢမ်ႇမီးၸႂ်ၸေႇတၼႃႇမႅတ်ႉတႃႇလႄႈ လဵင်ႉလူၵၼ်ဝႃႈၼႆၸိုင် ဢမ်ႇမီးဢရသႃႇ ဢမ်ႇဝၢၼ်ဢမ်ႇၸဵမ်းသေဢိတ်း ဢမ်ႇလီၵိၼ်သေဢိတ်းၶႃႈ။ ၵိၼ်ၵေႃႈၵိၼ်ယၢပ်ႇတႄႉတႄႉ။ ပေႃးပိူၼ်ႈမီးၸႂ်ၸေႇတၼႃႇမႅတ်ႉတႃႇသေလႄႈ လဵင်ႉလူဝႃႈၼႆၸိုင် ၶဝ်ႈၽၵ်းဢမ်ႇလီဢမ်ႇဝၢၼ်သေတႃႉၵေႃႈ ပဵၼ်ဢၼ်လီဢၼ်ဝၢၼ်တႄႉတႄႉ။ ပေႃးပိူၼ်ႈဢမ်ႇမီးၸႂ်ၸေႇတၼႃႇမႅတ်ႉတႃႇသေလႄႈ ပၼ်ႁဝ်းၶႃႈၵိၼ် ဝႃႈၼႆၸိုင် လႆႈၵိၼ်ယူႇသေတႃႉၵေႃႈ ဢမ်ႇဝၢၼ်ဢမ်ႇၸဵမ်း ဢမ်ႇမီးဢရသႃႇသေဢိတ်းယဝ်ႉၶႃႈယဝ်ႉ ပီႈၼွင်ႉၶဝ်ဢိူၺ်း။ ၵွပ်ႈပိူဝ်ႈၼႆ တၢင်းႁၵ်ႉမႅတ်ႉတႃႇၼႆႉ ယႂ်ႇမျၢတ်ႈၼႃႇတႄႉတႄႉ။ တၢင်းဢၼ်ႁၵ်ႉၵၼ်ၼႆႉ လီၼႃႇတႄႉတႄႉ။ ယႃႇပေၸင်းၵၼ်ၶႃႈ။ ၵႃႈၼႂ်းၵျၢမ်းလိၵ်ႈဢေႃးဝႃႇတ ဢေးၽႅတ်ႈ မၢႆ 4 ၶေႃႈ 31 ၼၼ်ႉၵေႃႈ မီးဝႆႉဝႃႈ ပႄႇပႅတ်ႈ တၢင်းဢၼ်ၸႂ်ပွတ်းၸႂ်လွတ်း ၵူႈၸိူဝ်ႉၵူႈပိူင်၊ တၢင်းဢၼ်ၸႂ်မႆႈၸႂ်လိူတ်ႇ၊ တၢင်းဢၼ်တေႃးသဢွၵ်ႇ၊ တၢင်းဢၼ်ႁိုတ်းသႅၼ်ႇ၊ တၢင်းဢၼ်လၢတ်ႈယႃႉသရေႇပိူၼ်ႈ၊ ဢိၵ်ႇတင်း တၢင်းဢၼ်သီႇၵႄႉႁႄႉတႃတေႃႇပိူၼ်ႈ ၸိူဝ်းၼၼ်ႉတႃႉ ဝႃႈၼႆၶႃႈ။ ၼႆႉပဵၼ်ၵျၢမ်းတြႃး ဢၼ်သင်ႇသွၼ်သုင်းမႃးႁဝ်းၶႃႈဝႆႉဝႃႈ တေဢမ်ႇလႆႈၸင်းပိူၼ်ႈ ဝႃႈၼႆၶႃႈယဝ်ႉ။ တေဢမ်ႇလႆႈၸင်းပိူၼ်ႈၶႃႈ။ ၵႃႈၼႂ်းၵျၢမ်းဢၼ်ႁဵတ်းဝၢတ်ႈ မၢႆ 19 ၶေႃႈ 17 ၼၼ်ႉၵေႃႈ မီးဝႆႉဝႃႈ မႂ်းဢမ်ႇလႆႈမီးၸႂ်ဢၼ်မူမ်ႇတၢင်းၽိတ်းပီႈၼွင်ႉမႂ်းဝႆႉ၊ ဢမ်ႇလႆႈႁပ်ႉဢဝ်ပႃးဢဝ် ဢပျတ်ႈၵေႃႉဢၼ်ၸၢပ်ႈသႅင်ႇၵၼ်တင်းမႂ်းၼၼ်ႉလႄႈ တၵ်းလႆႈသင်ႇသွၼ်သုင်းမႃးပၼ်မၼ်း မၢၼ်ႇမၢၼ်ႇမႅၼ်ႈမႅၼ်ႈဢေႃႈ ဝႃႈၼႆၶႃႈ။ ႁဝ်းၶႃႈလႆႈထွမ်ႇလႆႈငိၼ်းမႃးၶႃႈဢေႃႈၼေႃႈ။ တေဢမ်ႇလႆႈၸင်းပီႈၸင်းၼွင်ႉတူဝ်ၸဝ်ႈၵဝ်ႇ ၵူၺ်းဢမ်ႇၵႃး တေဢမ်ႇလႆႈမူမ်ႇဝႆႉတၢင်းၽိတ်းပီႈၼွင်ႉၸဝ်ႈၵဝ်ႇ ဝႃႈၼႆၶႃႈ။ ပဵၵ်ႉသမ်ႉဝႃႈ ပီႈၼွင်ႉၸဝ်ႈၵဝ်ႇ တေၽိတ်းတေပိူင်ႈႁဝ်းၶႃႈယူႇသေတႃႉၵေႃႈ ႁဝ်းၶႃႈဢမ်ႇလူဝ်ႇမူမ်ႇဝႆႉ ဢမ်ႇလူဝ်ႇသိမ်းဝႆႉ ၼႂ်းႁူဝ်ၸႂ်ႁဝ်း။ ႁဝ်းၶႃႈတေလႆႈမီးၸႂ်ဢၼ်ယိူၼ်ႉၶၢမ်ႇ ဢီးလူ ႁၵ်ႉပႅင်းၵၼ်သေလႄႈ ပွႆႇဝၢင်းၶၢင်းပၼ် တၢင်းၽိတ်းႁဝ်းၶႃႈ ဢၼ်ႁဝ်းၶႃႈၽိတ်းတေႃႇၵၼ်ၸိူဝ်းၼၼ်ႉယူႇယဝ်ႉ။ ၵႃႈၼႂ်းၵျၢမ်းၸဝ်ႈမတ်ႉထႄး မၢႆ 5 ၶေႃႈ 43 တေႃႇ 44 ၼၼ်ႉၵေႃႈ မီးဝႆႉဝႃႈ ၸဝ်ႈယေႇသုမၼ်းၸဝ်ႈ သင်ႇသွၼ်သုင်းမႃးဝႆႉဝႃႈ သူလႆႈငိၼ်း လွင်ႈဢၼ်ပိင်းၺၢပ်ႈမီးဝႆႉလႄႈဝႃႈ ႁၵ်ႉၵေႃႉဢၼ်ၸၢပ်ႈသႅင်ႇၵၼ်တင်းမႂ်းၼၼ်ႉတႃႉ၊ ၸင်းရၼ်ႇသူမႂ်းတႃႉ ဝႃႈၼႆယဝ်ႉ။ ၵဝ်ပိင်းၺၢပ်ႈၸမ်ႉ ႁၵ်ႉရၼ်ႇသူသူတႃႉ၊ သူးတွင်းပုၼ်ႈၶဝ်ၸိူဝ်းဢၼ်ယႃႉယုၵ်ႉသူၸိူဝ်းၼၼ်ႉတႃႉ ဝႃႈၼႆၶႃႈ။ ၼႆႉပဵၼ်ၽြႃးၸဝ်ႈယေႇသုမၼ်းၸဝ်ႈ ပၼ်တြႃးဝႆႉတီႈႁဝ်းၶႃႈဝႃႈ ႁဝ်းၶႃႈတေလႆႈႁၵ်ႉပိူၼ်ႈတၢင်ႇၵေႃႉ ႁၵ်ႉပီႈႁၵ်ႉၼွင်ႉၵူၺ်းဢမ်ႇၵႃး ႁဝ်းၶႃႈယင်းတေလႆႈႁၵ်ႉရၼ်ႇသူ ၵေႃႉဢၼ်ႁဵတ်းမိူၵ်ႈႁဵတ်းလိူင်ႈတေႃႇႁဝ်းၸိူဝ်းၼၼ်ႉ ဝႃႈၼႆၶႃႈ။ ႁဝ်းၶႃႈယၢမ်ႈၸင်းရၼ်ႇသူၶႃႈၼေႃႈ။ ရၼ်ႇသူႁဝ်းဢၼ်ဝႃႈၼၼ်ႉ ၵေႃႉဢၼ်ႁဝ်းၶႃႈဢမ်ႇထုၵ်ႇဢမ်ႇမေႃၵၼ် ဢၼ်ၽိတ်းႁဝ်းၶႃႈ ဢၼ်ယႃႉၵဝ်းႁဝ်းၶႃႈ ဢၼ်လႄႇဢဝ်ႁဝ်းၶႃႈတၢႆၼၼ်ႉၶႃႈ။ ႁဝ်းၶႃႈဢမ်ႇႁၵ်ႉၶဝ် ႁဝ်းၶႃႈၸင်းၶဝ်တႄႉတႄႉ ၸင်းရၼ်ႇသူၶႃႈၼေႃႈ။ ၼႆႉပဵၼ်သမ်ႇမတႃႇတူၼ်ႈၸႂ်ၵူၼ်း။ ၵူၺ်းၵႃႈ ၽြႃးၸဝ်ႈယေႇသုဝႃႈ ႁဝ်းၶႃႈယင်းတေလႆႈႁၵ်ႉရၼ်ႇသူႁဝ်း တေလႆႈသူးတွင်းပုၼ်ႈၶဝ်ၸိူဝ်းယႃႉၵဝ်းႁဝ်းၶႃႈၸိူဝ်းၼၼ်ႉ ဝႃႈၼႆၶႃႈ။ ၼႆႉပဵၼ်တြႃးဢၼ်ထွတ်ႈဢၼ်မျၢတ်ႈၼႃႇ တြႃးၽြႃးၸဝ်ႈယေႇသု တြႃးၽြႃးၸဝ်ႈမျၢတ်ႈတႃႇၼၼ်ႉၵူၺ်းၶႃႈယဝ်ႉ။ ႁဝ်းၶႃႈတေလႆႈႁၵ်ႉပိူၼ်ႈ ႁဝ်းၶႃႈတေလႆႈႁၵ်ႉၵူၼ်းၵူႈၵေႃႉ ရၼ်ႇသူႁဝ်းၶႃႈၼႆၵေႃႈ ႁဝ်းၶႃႈယင်းတေလႆႈႁၵ်ႉၶဝ်ယူႇၶႃႈဢေႃႈ။ တႃႇတေႁဝ်းၶႃႈတေဢမ်ႇၸင်းပိူၼ်ႈ တေလႆႈႁဵတ်းႁိုဝ်။ ၸႂ်ဢၼ်ၸင်းပိူၼ်ႈၼၼ်ႉ ၼင်ႇႁိုဝ်တေမီးၼၼ်ႉ တေလႆႈႁဵတ်းႁိုဝ်ၶႃႈ။ ၽြႃးပဵၼ်ၸဝ်ႈ ပဵၼ်တၢင်းႁၵ်ႉမႅတ်ႉတႃႇၶႃႈ။ ၵေႃႉဢၼ်မီးၽြႃးပဵၼ်ၸဝ်ႈၼၼ်ႉ မီးတၢင်းႁၵ်ႉမႅတ်ႉတႃႇၶႃႈယဝ်ႉ။ တေဢမ်ႇၸင်းပိူၼ်ႈၶႃႈယဝ်ႉ။ တေမီးတၢင်းဢၼ်ပွႆႇဝၢင်းၶၢင်း ပွႆႇပၼ်ဢပျတ်ႈပိူၼ်ႈၶႃႈယဝ်ႉ။ ပီႈၼွင်ႉၶဝ် ပေႃးဝႃႈႁဝ်းၶႃႈ လႆႈႁပ်ႉဢဝ်ၽြႃးၸဝ်ႈယေႇသုယဝ်ႉ၊ ပေႃးၽြႃးၸဝ်ႈယေႇသု မီးၼႂ်းႁူဝ်ၸႂ်ႁဝ်းၶႃႈယဝ်ႉ ဝႃႈၼႆၸိုင် ဢလူဝ်ႇလူဝ်ႇ ႁဝ်းၶႃႈတေလႆႈမီးမႃး ၸႂ်မႅတ်ႉတႃႇ ၸႂ်ဢၼ်ႁၵ်ႉပိူၼ်ႈ ၸႂ်ဢၼ်ဢီးလူပိူၼ်ႈၼၼ်ႉၶႃႈယဝ်ႉ။ ၵွပ်ႈပိူဝ်ႈၸႂ်မႅတ်ႉတႃႇ ၸႂ်ႁၵ်ႉပိူၼ်ႈ ၸႂ်ဢီးလူပိူၼ်ႈ ဢၼ်မီးၼႂ်းႁူဝ်ၸႂ်ႁဝ်းၶႃႈၼၼ်ႉ ႁဝ်းၶႃႈတေဢမ်ႇၸင်းပိူၼ်ႈၶႃႈယဝ်ႉ။ တၢင်းဢၼ်ၸင်းပိူၼ်ႈၼၼ်ႉ ဢမ်ႇမီးၶႃႈယဝ်ႉ။ ၸႃႉ ငႃႉၽႅတ်း ၸမ်ႈၼႃႈၸင်းၼၼ်ႉ တေႁၢႆၵႂႃႇ မူတ်းၵႂႃႇၵမ်းလဵဝ်လႄႈ ႁႃႉ ၵႃႉၽႅတ်း ၸမ်ႈတႂ်ႈႁၵ်ႉၼၼ်ႉ တေမီးၼႂ်းႁူဝ်ၸႂ်ႁဝ်းၶႃႈၵမ်းလဵဝ်ယူႇၶႃႈယဝ်ႉ။ ဢွၼ်ၵၼ်ႁၵ်ႉပီႈႁၵ်ႉၼွင်ႉ ႁၵ်ႉၵူၼ်းၵူႈၵေႃႉၵူႈၵူၼ်းသေၵမ်းၶႃႈ။ ယႃႇပေၸင်းပိူၼ်ႈၶႃႈ။ ၸဝ်ႈၽြႃးႁၵ်ႉႁဝ်းၵႃႈႁိုဝ် သုတ်းပႅတ်ႈလုၵ်ႈသၢဝ်ပုၼ်ႁဝ်း ၸႂ်မႃးၵႄႇ ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆး ၽူႈရမ်ႇယၼၢဝ်းၶဝ် လႆႈမီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇသေၵမ်းၶႃႈ။